ၵိူဝ်ၵဵမ်းၼႃႇလူး။ ၸိုင်ၵႂႃႇႁႃမႃးၵွၼ်ႇ မေႃႁဵတ်းၵိူဝ်ၸၢင်လႃႈ။ ပိူၼ်ႈၶၢႆၵၼ်လႄႈဢႃႈ ၵိူဝ်ၸၢင်ဢႃႈ။ ၵဝ်ႁၼ်ပဵၼ်ၵိူဝ်ၸဵမ်းလၢႆလၢႆဢႃႈ။ ႁႃပေႃးတၢႆၵေႃႈ ပႆႇမီးၵွၼ်ႇ ၵိူဝ်ၸၢင်ၼႆႉ။ ၶၢႆၵိူဝ်ၸဵမ်းဝႆႉဢႃႈ။ ၵူၼ်းၸၢႆးယၢင်ႇၼႆႉ ႁိူၼ်းၼႆႉဢေႃႈ။ ပီႈၵဝ်ၵိူဝ်ၸၢင်လႄႈ မႃးၵိၼ်ဢႃႈ ၵိူဝ်ၸဵမ်းၵူၺ်းၼေႃႈ။ မၢၵ်ႇၽိတ်ႉၵေႃႈ ၽဵတ်းၼႃႇလူး။ မၢၵ်ႇၽိတ်ႉ ၽိတ်းယၢင်ႇဢႃႈ သီႇသူပ်းၽိတ်းဢႃႈၼၼ်ႉ။ မၢၵ်ႇၽိတ်ႉၶဝ် မၢၵ်ႇၽိတ်ႉဢႃႈ။ ၶဝ်ၵိၼ်ၼႆႉ ၽိတ်းဢႃႈ ယႃႇသတ်းတေႃႇ။ ႁႃးလူဝ်ႇ ထုၵ်ႇၼွင်ႉၵေႃႈ တူႇထိမ်ႇ တူႇမွင် သၢမ်သီႇၶိုၼ်း။ တႃမေႃၵွၼ်ႇႁဵတ်းမႃးလႄႈ တႃၶိုင်မႃးၵွၼ်ႇ ၵွၼ်ႇမေႃ ထုၵ်ႇၼွင်ႉတူႇလႄႈ ၵွၼ်ႇမေႃ မၢၵ်ႇၽိတ်ႉၽိတ်ႉလႄႈ ၵွၼ်ႇမေႃ ၵိူဝ်ၸဵမ်းလႄႈ ႁႃမႃးလႄႈ ႁဵတ်းလဵင်ႉမႃး ၸဵမ်မိူဝ်ႈလႂ်မႃးၵွၼ်ႇၼႆႉ မႃးႁႃပွင်ႇဢႅပ်ႇဢႅပ်ႇၼႆႉ မၼ်းၵေႃႈတၵ်ႉသဵင်ဢၢႆၵေႃႈ ယဵၼ်ယဝ်ႉ။ ၵမ်းၼႆႉ ယိင်းၸႂ်လမ်ဢွင်ႇ ၶဝ်ႈမိူဝ်းၼွၼ်းဢဝ် တီႈၼွၼ်းၵွင်ႈသိုဝ်ႇဝႃႈ ၶႃႈမၼ်းလႄႈ သမ်ႉဢဝ်လုမ်းၵူၺ်း ယႃႇမႃးၼွၼ်းၶိုင်ႈၵၢင် ဢဝ်မႃးၼွၼ်းၶိုင်ႈၵၢင် ၶဝ်ႈမႃး ဢၢႆၵေႃႈ ယၢမ်ႈယၢမ်ႈၶဝ်ႈမိူဝ်းၼႃႇ ၶႅပ်ႇ ၶႅပ်ႇ ၶႅပ်ႇၶဝ်ႈမိူဝ်း ပႆသိုပ်ႇတီႈၼွၼ်းၼၼ်ႉၼႆႉ မႄႈလွၼ်ႉၶဝ် သိူမ်ႈသိူမ်ႈ မီးမိုဝ်းၸႂ် လွၼ်ႉၶဝ်ၵေႃႈ လုမ်းလႃးဝႃႈ ၽႃႈၶဝ်ၵေႃႈ လႆႈသိုပ်ႇၵွၼ်ႇ ၵူၼ်းငိူဝ်ႈ ဢၢႆၼႆႉ မႃးၼွၼ်းလႆႈလႃႈ ၶႃႈၼႆႉ ၶႂ်ႈၼွၼ်းလႆႈ ၼွၼ်းၼွၼ်းၼွၼ်း ပႆႇတီႈၼွၼ်းႁူႉတီႈႁိုဝ် ၶႅၼ်းၼႆႉၵေႃႈ ၼွၼ်းတၢင်းလၢင်ႇယူႇ ၸႂ်ႈလႄႈ ၵူၼ်းၶႃႈမႃးၼွၼ်းတၢင်းပုၼ်ႉၼႆႉ ပေႃးၼွၼ်းတၢင်းပုၼ်ႉၼေႃႈၼႃႇ ၵပ်းလုပ်ႉလုပ်ႉတွၵ်ႇတွၵ်ႇၼွၼ်းမၼ်း ဢဝ်လႆႈတုမ်ႉမႃးတွၵ်ႇၼွၼ်း ၼွၼ်း ၼွၼ်းၵၼ်တိၵ်းတိၵ်း မၼ်းၼွၼ်းၼႆႉ ၶိုၼ်ႈၵၢင်တီႈႁၢင်ႈလင်ၼႆႉ တၢႆဢႃႈ တၢႆ ဢၼ်တၢႆၼႆႉ မၼ်းၵေႃႈသိုပ်ႇၽႃႈၵႂၢမ်းပႆၼွၼ်းလုမ်းၶႃႈ လုၵ်ႉၵေႃႈႁၼ်လႃႈ တႃၵေႃႈမႄႈမၼ်းၼႃႇ တၢဝ်းတၢဝ်း ယၵ်ႉၵူၼ်ႈလုၵ်ႉၼႃႇ ၼႄႈ မၼ်းမိုတ်ႈၵေႃႈဝႃႈလူး မၼ်းၼွၼ်းႁွင်ႈ ၼွၼ်းႁွင်ႈၼွၼ်းႁႆႈ မၼ်းၼွၼ်းၶႅပ်းၼႆ။ ၼႆႉၶဝ်ၸႂ်လမ်ၵပ်းယွၵ်ႇၶျူၵ်ႈ ၶေႃႈႁဵတ်းသင် ယဵၼ်ၶေႃး ယဵၼ်ၶေႃး လူမ်းသူပ်းလူမ်းဝႆႉယဝ်ႉ တႄႉဝႃႈ ၵေႃႈလူမ်းႁႂ်ႈယဵၼ် ၵႂႃႇပွႆႇမႃး ပေႃးႁၼ်လႄႈဝႃႈ လႄႈမႃးဢုမ်ႈယၵ်ႉၵူၼ်းၼႆႉ မုၵ်ႉၶမ်းမၼ်းၼွၼ်းႁဵတ်းၼႆ လူင်ၼႆၼႆႉ မၼ်းၸႂ်ႈတီႈၼွၼ်းမၼ်းလႄႈ မၼ်းၸႂ်ႈတီႈၼွၼ်းမၼ်းလူး ၵဝ်ဝႃႈလူး ပေႃးဢမ်ႇၸႂ်ႈတီႈၼွၼ်းမၼ်း ၼႂ်းႁွင်ႈၼၼ်ႉတီႈသေ မႃးသၢမ်ၵမ်းၼႆႉ ၶဝ်ၸင်ႇတၢင်ႇၵႂႃႇ ဢဝ်ႁွပ်ႇဢဝ်မႃး ၵမ်ႇၽႃႇဢဝ်ၽႃႇ သမ်ႉတူၵ်းသွင်ႇၼွင်ႉ ၵေႃႈလႄႈ သမ်ႉႁႆႈသေ မၼ်းၵေႃႈ သမ်ႉၼွၼ်းၼႃႇ ၵေႃႈမႆႈဢၢႆတႄႉ ၼွၼ်းၼႂ်းႁွင်ႈၼွၼ်း ၵေႃႈၵူႈၼွၵ်ႈၼၼ်ႉၼႃႇၼေႃႈ။ ပီႈယိင်းတီႈမီးတီႈၸႂ်ယႂ်ႇ ထၢင်ႇတေလႆႈၽူဝ်မႂ်ႇမီးငိုၼ်း ထၢင်ႇတေလႆႈပဵၼ် ထၢင်ႇတေလႆႈပိူၼ်ႈ လႆႈၽူဝ်လိုမ်းၼီႈသထေးဢွၼ်ႇ ဢၼ်ႁူမ်ႈႁွမ်းသၢမ်သၢဝ်းၵၼ်မႃး ယူႇလူၺ်ႈၵၼ်မႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ ယင်းဢမ်ႇဝူၼ်ႉဢေႈ ပီႈယိင်းၼႆႉ ဢမ်ႇဝူၼ်ႉဢေႈ လုၵ်ႈဢွၼ်ႇႁဝ်း ပေႃးမီးပဵၼ်ၵေႃႉသွင်ၵေႃႉၵေႃႈ ၶဝ်ဢမ်ႇဝူၼ်ႉဢေႈ ၶဝ်တွင်ႉၶူၼ်ႉၼႃႇၶဝ်ၸိူင်ႉၼႆၶဝ် ပေႃးၶဝ်ၶႂ်ႈႁဵတ်းၶႂ်ႈပဵၼ်မႃး ႁဵတ်းၵူႈပဵၼ် ႁဵတ်းၵူႈမဵဝ်း မႄႈယိင်း မႄႈယိင်း မိူဝ်ႈၽုၵ်ႈၼႆႉ မိူဝ်းလဝ်ႈၸဝ်ႈႁေႃၶမ်းမၼ်းၵႂႃႇ မႃးမိူဝ်ႈၽုၵ်ႈမႃး ပတ်ႉဢဝ်မိူဝ်းဝႆႉ ၸၢၵ်ႈႁွႆႈပေႃႈႁိူၼ်းၼႃႇ ဢၼ်ၼႆႉၵေႃႈ ဢမ်ႇလီတေႃႇၶဝ် ဢေႃႈ ႁဝ်းၶႃႈမႃးယွၼ်းဢၶႂၢင်ႉဢႃႈ ဢၶႂၢင်ႉဢေႈ ႁဝ်းၶႃႈယွၼ်းမိူဝ်းယိုဝ်းပႅတ်ႈ ဢၢႆႈသထေးႁိူၼ်းမႂ်ႇၶႃႈ ယိုဝ်းပႅတ်ႈဢေႈ မၼ်းမႃးယႃႉၼႃႈႁိူၼ်းတႃႁဝ်း တႃယေးႁဝ်းၶႃႈ ယႃႉၼႃႈႁိူၼ်းတႃယေးၸိုင်ႁိုဝ် မႃးဢုပ်ႇမေးသူဢႃႈ ဢေႃႈ မေးႁဝ်းၶႃႈ ၵႂႃႇဢုပ်ႇမၼ်းႁဝ်း မႃးဢုပ်ႇမေးႁဝ်းၶႃႈ မၼ်း ၶဝ်ၶႂ်ႈမိူဝ်းႁႃမၼ်းလီလီၵေႃႈ ၼၼ်ႉ ပႃးလူၺ်ႈမၼ်း ၸႂ်ႈလူး ပႃးလူၺ်ႈမေးသူလႄႈမေႃႈ သမ်ႉမႃးၵႂႃႇႁႃယိုဝ်းပႅတ်ႈပိူၼ်ႈ မၼ်းၸႂ်ႈမဵဝ်းမၼ်းၼႆႉ မၼ်းၵေႃႈ ပိူဝ်ႈဝႃႈမၼ်း ၼႃႈႁိူၼ်းတႃယေးႁဝ်းၶႃႈၼႆႉ သူမၼ်း မႃးပူၵ်းႁိူၼ်းၼႆႉ လႆႈယူႇၼႂ်းၶွင်မေးႁဝ်းၶႃႈၼႆႉ ၼႃႈသႃႇတႃသႂ် ၼႃႈတူႇတႃငႅဝ်ႁေလႄႈ ၸိူင်ႉၸႃႉမၼ်း ၸႂ်ႈၸိူင်ႉၼၼ်ႁႃႉလူး ၸဝ်ႈႁဝ်း ယွၼ်းမိူဝ်းယိုဝ်းပႅတ်ႈမၼ်းယဝ်ႉဢေႃႈ။ ပိူၼ်ႈႁဵတ်းမဵဝ်းၼၼ်ႉဝႆႉ မၼ်းမီးဢပျႅတ်ႈဢႃႈ ပိူၼ်ႈႁဵတ်း သင်ဝႃႈမၼ်းမႃးၵဝ်းၼႃႈႁိူၼ်းတႃယေးသူ မႃးပိုတ်ႇၽၵ်းတူ မႃးပိုတ်ႇႁူလွင်ႈ ၼၼ်ႉၵေႃႈ မႃးယွင်ႈၸွမ်းၶႃႈၶိုၼ်း၊ ၼၼ်ႉၵေႃႈ မႃးလၵ်ႉမႄႈယိင်းသူၼႆၵေႃႈ ၸႂ်ႈၼၼ်ႉတႄႉ မၼ်းၼႃႇ ပဵၼ်မီးတီႈမၼ်းၼႆႉ ၶွင်မၼ်းယူႇႁိူၼ်းမၼ်း ၵူႈဝၼ်း ၶွင်မႄႈယိင်းသူ ၵႂႃႇႁႃမၼ်းၵႂႃႇ တိုၼ်းၼႆႉ ၵွႆးၵႃႈ ၵမ်းၼႆႉ မႄႈယိင်းသူဝႆႉၼၼ်ႉ လူးၼႃႇ ဢၼ်ပဵၼ်ႁၢင်ႈ ပဵၼ်မၢႆႈ ပဵၼ်သၢဝ်ၼၼ်ႉ ႁႂ်ႈၶဝ်မႃးပၼ်ၸရၢင်း ဢၼ်ၶႂ်ႈမၼ်းမီးလၢႆၵေႃႉ မႃး ၶဝ်ပၼ်ၸရၢင်း ဢူဝ်ႇၶေႇ ၶဝ်သူႇ ပႃးမေႃးႁွင်ႉသူႇလူင်ဝႃႈ ထွမ်ႇဢေႃႈ ၵေႃႉဢၼ်ၶႂ်ႈလႆႈ သထေးႁိူၼ်းမႂ်ႇ ဢၼ်ၸႂ်ယႂ်ႇ ဢၢႆႈဢမ်ႇလၵ်ႉ ဢၼ်ႁၵ်ႉမၼ်းၼၼ်ႉ ပဵၼ်ၽႂ်ၵွႆးၵွႆး ပဵၼ်ၼၢင်းႁင်ၵွႆးၵွႆး ပဵၼ်ၼၢင်းပွႆး ၼၢင်းၸိင်ႇ ၼၢင်းၶမ်း ၵေႃႉလႂ်ၵေႃႈယဝ်ႉ မိူဝ်းပၼ်ၸရၢင်း မႃးမီးႁၢင်ႈ မႆႈမၢႆႈ မႃးသၢဝ် ဢွၼ်ၵၼ်မိူဝ်းပၼ်ၸရၢင်းမၼ်း ၵူႈၵေႃႉၶႃႈဢေႃႈ။ ပူ ပူ မႃးပၼ်တႄႉ မႄႈမၢႆႈလၢႆလၢႆ မီးယူႇ 19,870 ၵမ်းၼႆႉ မႄႈမၢႆႈ 10,000 ယဝ်ႉ ၵမ်းၼႆႉ ဢၼ်ပဵၼ်မႄႈႁၢင်ႈ သမ်ႉမီးယူႇ 198,789 ၵေႃႉ။ ၵမ်းၼႆႉ ဢၼ်ပဵၼ်သၢဝ်လၢႆလၢႆ မီးယူႇလၢၼ်ႉပၢႆ မႃးပၼ်ၸရၢင်း ၶဝ်ၶႂ်ႈလႆႈမိူဝ်း ၶႂ်ႈလႆႈတေႃႇ ၶႂ်ႈလႆႈမိူဝ်း ၶႂ်ႈလႆႈ ၵူၺ်းၵႃႈ ၶဝ်မႃး မၼ်းလႆႈမဵဝ်းၼႆႉ မၼ်းၶႂ်ႈလႆႈၼမ်ၼႃႇ ၶဝ်ၵေႃႈဢဝ်လႆႈ ယူႇဝႃႈ မီးယူႇသၢမ်သီႇၵေႃႉၵူၺ်းၼႃႇ မၼ်းၸင်ႇၼၼ်လူးၼႆ။ ဝႆႉၵႂႃႇ ၵမ်းၼႆႉ ၸုၵ်းဢဝ် ၸုၵ်းမေးဢဝ် ၽႂ်ၵႂႃႇလႆႈၸိုဝ်ႈမၼ်း ၸွင်ႇလႆႈပဵၼ်မေးမၼ်း၊ ပေႃးဢမ်ႇလႆႈၸိုဝ်ႈ ယႃႇႁႂ်ႈပဵၼ် ၼႆဢႃႈ။ တႅမ်ႈမၼ်းသႂ်ႇၸဵတ်းၵေႃႉဝႃႈ၊ တႅမ်ႈမၼ်းဢၼ်ပဵၼ်ၸိုဝ်ႈမၼ်းတႄႉ။ ၸိူဝ်းၼၼ်ႉတႄႉ ဢၼ်ၸိုဝ်ႈမၼ်းတႄႉ ပေႃးၸူၵ်းမႃးလႄႈဝႃႈ ပလႃႇပဝ်ႇမုၼ်သၢဝ်ႁဝ်းၼႆႉ ဢမ်ႇလႆႈ။ ပေႃးဝႃႈၸူၵ်းဢွၵ်ႇမႃးလႄႈ ၵဝ်ၶႃႈထုၵ်ႇပဵၼ်မေးၸဝ်ႈသထေးႁိူၼ်းမႂ်ႇ ဝႃႈၼႆတႄႉ ၵေႃႉၼႆႉလႄႈ ၵေႃႉၼၼ်ႉလႄႈ ၵမ်းလဵဝ်။ ဝႃႈ မႄႈမၢႆႈ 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 ၸွင်ႇတၢင်း ၶဝ်ဢမ်ႇၼမ်လူးၼေႃႈ မၼ်းမီး မၼ်းတၢင်ႇၸီႉႁူဝ်လီငၢမ်းငၢမ်း သႃႇထု သႃႇထု။ ဢၼ်ၽူဝ်ၵဝ်ၶႃႈလူႉၵေႃႈ ၵႃႈၶႃႈဢမ်ႇသေလၢႆ၊ ဢၼ်ဝႃႈၽူဝ်ၵဝ်ၶႃႈ